မႂ်ႇသုင်ၶႃႈ မႃးထူပ်းၼႃႈယဝ်ႉၶႃႈ ႁဝ်းၼၢင်းလမ်ထႅင်ႈယဝ်ႉၶႃႈၼေႃႈ။ ယူႇလီၵိၼ်ဝၢၼ်ၵၼ်ယူႇၶႃႈၼႄႇ။ ၶႃႈတႄႉ ယူႇလီၵိၼ်ဝၢၼ်ယူႇၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ၵွၼ်ႇတီႈႁဝ်းၶႃႈတေမႃးႁဵၼ်းႁူႉၵႂႃႇၸွမ်းၵၼ်ၼႆ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၶႃႈႁဝ်း လႆႈႁဵတ်းၶလိပ်ႉမႂ်ႇမႂ်ႇဢွၵ်ႇမႃးပၼ် တွၼ်ႈတႃႇပီႈၼွင်ႉတႆးႁဝ်းၵူႈၵေႃႉၼႆ ပႂ်ႉမုင်ႈမွင်းပၼ်ဢဵၼ်ပၼ်ႁႅင်းသေၵမ်းၶႃႈ။ Okay, today we are going to learn greeting for time of the day. မိူဝ်ႈၼႆႉႁဝ်းၶႃႈတေမႃးႁဵၼ်းႁူႉ လွင်ႈတွင်ႈတၵ်ႉႁႂ်ႈပဵၼ်ၶၢဝ်းယၢမ်းၼႆၶႃႈၼေႃႈ။ ၶၢဝ်းယၢမ်းတီႈဝႃႈမၼ်းတေတႅၵ်ႇတၢင်ႇၵၼ်ၵႂႃႇဝႃႈ ၵၢင်ၼႂ် ၵၢင်ၶမ်ႈ ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ ၵၢင်ၶိုၼ်းၼႆ မၼ်းတေမီးၸိူင်ႉႁိုဝ်ၽွင်ႈၼႆ ဢေႃႈၶႃႈ ႁဝ်းၶႃႈၵႂႃႇႁဵၼ်းႁူႉၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၵၢင်ၼႂ် morning, morning. ၵၢင်ဝၼ်း afternoon, afternoon. ၵၢင်ၶမ်ႈ evening, evening. ၵၢင်ၶိုၼ်း night, night ၼႆၶႃႈၼေႃႈ။ ဢေႃႈၶႃႈ မၼ်းတေမီးၶၢဝ်းယၢမ်းတီႈတႅၵ်ႇတၢင်ႇၵႂႃႇၶႃႈၼႃႇ။ ၵေႃႈမီး morning, afternoon, evening, night ၼႆၶႃႈၼေႃႈ။ ဢေႃႈၶႃႈ ငၢႆႈငၢႆႈၵူၺ်း ဢမ်ႇၸႂ်ႈၶႃႈႁိုဝ်လႃႇ။ ဢေႃႈၶႃႈ ၼႆႉၵေႃႈတေပဵၼ်ၵၢၼ်တွင်ႈတၵ်ႉၶႃႈၼေႃႈ။ မႂ်ႇသုင်ၼႆၶႃႈၼႃႇ မႂ်ႇသုင်ၵၢင်ၼႂ်ၼႆၶႃႈၼေႃႈ။ Good morning, good morning. မႂ်ႇသုင်ၵၢင်ၼႂ်။ Good afternoon, good afternoon. မႂ်ႇသုင်ၵၢင်ဝၼ်းၼႆၶႃႈၼေႃႈ။ Good evening, good evening. မႂ်ႇသုင်ၵၢင်ၶမ်ႈၼႆၶႃႈၼေႃႈ။ Good night, good night ၼႆၵေႃႈပဵၼ်မႂ်ႇသုင်ၵၢင်ၶိုၼ်းၶႃႈၼေႃႈ။ Good night ၼႆ ႁဝ်းၶႃႈၼႆႉတေလၢတ်ႈပဵၼ်ၶၢဝ်းယၢမ်းမိူဝ်ႈႁဝ်းၶႃႈတေၶဝ်ႈၼွၼ်းၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈတေၶဝ်ႈၼွၼ်းယဝ်ႉၼႆ ႁဝ်းၵေႃႈတေလၢတ်ႈပဵၼ်ၵၢၼ်သင်ႇလႃး သမ်လပ်းမိူဝ်ႈၼႆႉတေသုတ်းသဵင်ႈၵႂႃႇယဝ်ႉၼႆၵေႃႈ ႁဝ်းၵေႃႈ good night ၼႆၶႃႈၼႃႇ။ ႁဝ်းၶႃႈဢမ်ႇၸႂ်ႈလႄႈ ဢမ်ႇၸႂ်ႈဝႃႈတေလၢတ်ႈဝႃႈ ၵူႈၶၢဝ်းယၢမ်းလႄႈၶႃႈၼႃႇ။ ပေႃးဝႃႈႁဝ်းၶႃႈတေၽၢတ်ႇယၢၼ်ၵၼ်ၵႂႃႇယဝ်ႉၼႆ တေမိူဝ်းၼွၼ်းႁဝ်းၽႂ်မၼ်းယဝ်ႉၼႆ ႁဝ်းၵေႃႈၸင်ႇတေလႆႈလၢတ်ႈဝႃႈ good night, good night ၼႆၵေႃႈပဵၼ်ၵၢၼ်သင်ႇလႃးတႃႇမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးၽိုၵ်းၵႂႃႇၸွမ်းၵၼ်ၶႃႈၼေႃႈ။ Good morning, good morning. Good afternoon, good afternoon. Good evening, good evening. Good night, good night ၼႆၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈ။ ဢေႃႈၶႃႈ မႃးတူၺ်းၵၼ်ထႅင်ႈၶႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၶၢဝ်းယၢမ်းၶႃႈၼေႃႈ။ Yesterday, yesterday မိူဝ်ႈဝႃးၼႆၶႃႈၼေႃႈ။ Today, today မိူဝ်ႈၼႆႉၼႆၶႃႈ။ Tomorrow, tomorrow ၼႆၵေႃႈပဵၼ်မိူဝ်ႈၽုၵ်ႈၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈမိူဝ်ႈဝႃး မိူဝ်ႈၼႆႉ မိူဝ်ႈၽုၵ်ႈၼႆၶႃႈၼႃႇ။ The day before yesterday, the day before yesterday ၵေႃႈပဵၼ်မိူဝ်ႈသိုၼ်းၶႃႈၼေႃႈ။ မိူဝ်ႈၵေႃႈ ၶဝ်ၵေႃႈတေလၢတ်ႈဝႃႈ မိူဝ်ႈသိုၼ်းၼႆၵေႃႈ the day before yesterday ၵေႃႈတေပွင်ႇဝႃႈ မိူဝ်ႈဝႃး မိူဝ်ႈဢွၼ်တၢင်းမိူဝ်ႈဝႃးၼႆၶႃႈၼေႃႈ။ ပဵၼ်ၵႂၢမ်းတႆးၶႃႈၼႃႇ မိူဝ်ႈဢွၼ်တၢင်းမိူဝ်ႈဝႃးၼႆၶႃႈ ဝၼ်းဢွၼ်တၢင်းမိူဝ်ႈဝႃး ဢေႃႈၶႃႈ။ The day after tomorrow, the day after tomorrow ၵေႃႈပဵၼ်မိူဝ်ႈႁိုဝ်းၶႃႈ။ မိူဝ်ႈႁိုဝ်းၵေႃႈၶိုဝ်း ဝၼ်းတီႈပဵၼ်ဝၼ်းၵမ်းလိုၼ်းၶွင်မိူဝ်ႈၽုၵ်ႈၼႆၶႃႈၼေႃႈ။ ပဵၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ ၸွင်ႇလႅပ်ႈငၢႆႈၶႃႈႁႃႉ။ ပႃးထႅင်ႈၵမ်းၼိုင်ႈၶႃႈ။ Yesterday, yesterday, today, tomorrow, tomorrow. The day before yesterday, the day before yesterday, the day after tomorrow, the day after tomorrow ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မၼ်းၵေႃႈဢမ်ႇမီးသင်ယၢပ်ႇတႄႉတႄႉၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶတ်းၸႂ်ၼႆ ဢမ်ႇမီးသင်တီႈမၼ်းယၢပ်ႇ ပူၼ်ႉတီႈဢၼ်တီႈႁဝ်းယိူင်းဢၢၼ်းၼႆၶႃႈၼႃႇ။ ႁဝ်းယိူင်းဢၢၼ်းၸိူင်ႉႁိုဝ် ၶႂ်ႈပဵၼ်ၸိူင်ႉႁိုဝ်ၼႆၵေႃႈ ပေႃးႁဝ်းၶတ်းၸႂ် မၼ်းတိုၼ်းပဵၼ်မႃးလႆႈၵူႈၵေႃႉၶႃႈ။ ၵူႈၵေႃႉတိုၼ်းတေလၢတ်ႈလႆႈၵူႈၵေႃႉၶႃႈ။ ပေႃးႁဝ်းမီးတၢင်းမုင်ႈမွင်း တၢင်းၶတ်းၸႂ် ႁဝ်းမီးပဝ်ႉမၢႆၶွင်ႁဝ်းဝႃႈ ႁဝ်းတေလၢတ်ႈႁႂ်ႈလႆႈၼႆ ႁဝ်းတွင်ႈလႆႈၶတ်းၸႂ်ၶႃႈ။ ဢေႃႈၶႃႈ ယဝ်ႉၵေႃႈ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေမီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၵူႈၵေႃႉၼႆ ၸွႆႈပၼ်ဢဵၼ်ပၼ်ႁႅင်းၶႃႈသေၵမ်းၶႃႈ။ ယဝ်ႉၵေႃႈ ပႂ်ႉမုင်ႈမွင်း ၶလိပ်ႉမႂ်ႇမႂ်ႇၶႃႈ တေႁဵတ်းဢွၵ်ႇမႃးပၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းလိုဝ်ႈၵႂႃႇၵွၼ်ႇၶႃႈ ၼႆၵွၼ်ႇၶႃႈၼႃႈ။ သင်ၸိူဝ်ႉဝႃႈ တၢင်းၼႃႈမႃးၼႆၵေႃႈ ၶလိပ်ႉတၢင်းၼႃႈၼႆၵေႃႈ တေလႆႈမႃးႁူပ်ႉထူပ်းပီႈၼွင်ႉတႆးႁဝ်းၵေႃႈ တႆးၵေႃႉႁဝ်းၶဝ်ၵူႈၵေႃႉထႅင်ႈယူႇၶႃႈ။ မႂ်ႇသုင်ၶႃႈ ယွၼ်းလိုဝ်ႈၵႂႃႇၵွၼ်ႇၶႃႈ။ Okay guys, I will see you again soon. Bye bye.